မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသႄႈ ၽူႈပၼ်ႁႅင်းၶႃႈ သၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 10 လိူၼ်ထူၼ်ႈထီႉ 1 ပီ 2023 ၶႃႈဢေႃႈ။ ပီႈၼွင်ႉႁဝ်းၶဝ် ယူႇလီၵိၼ်ဝၢၼ်ၵၼ်ၵူႈၵေႃႉယူႇၶႃႈၼေႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉတႄႉၵေႃႈ ၶႃႈႁဝ်းတေဢွၼ်ပီႈၼွင်ႉၶႃႈ ၵႂႃႇတူၺ်းၶၢဝ်ႇငၢဝ်း တၢင်းပွတ်းတွၼ်ႈလႅၼ်လိၼ်ၶႃႈၼႃႇ။ မီးလွင်ႈပိုတ်းယိုဝ်းၵၼ် တၢင်းပွတ်းတွၼ်ႈလႅၼ်လိၼ်ၼႃႇ။ လႅၼ်လိၼ်ၼၼ်ႉတႄႉၵေႃႈ ပဵၼ်လႅၼ်လိၼ်တႆးထႆးၼႆၶႃႈဢေႃႈ။ မီးၵူၼ်းလႆႈလူႉသဵင်ႈ ဢသၢၵ်ႈသၢႆၸႂ်ၼႆႉ ႁူၵ်းၵေႃႉလုၵ်ႈၵွၼ်ႇ ဝႃႈၼင်ႇၼႆၶႃႈ။ ႁဝ်းၶႃႈတေမႃးႁပ်ႉထွမ်ႇတူၺ်း လွင်ႈတၢင်း လၢႆးႁူဝ်ယွႆႈႁူဝ်ယမ်မၼ်းၼႆၶႃႈဢေႃႈ။ သိုၵ်းထႆးလႄႈ တင်းၸုမ်းတေႃႉယႃႈၼႆၶႃႈ လႆႈမီးလွင်ႈပိုတ်းယိုဝ်းၵၼ် သၢမ်ပွၵ်ႈသၢမ်ၵမ်းႁေၵေႃႈ ထိုင်တီႈႁဵတ်းႁႂ်ႈၵူၼ်းလူႉသဵင်ႈ ဢသၢၵ်ႈသၢႆၸႂ်ၼႆႉ ႁူၵ်းၵေႃႉ ဝႃႈၼင်ႇၼႆ။ လွင်ႈတၢင်းပိူင်ပဵၼ်မၼ်းၼႆႉတႄႉၵေႃႈ မိူဝ်ႈဝႃးၼႆႉၵူၺ်းၼႃႇ ဝၼ်းထီႉ 9 လိူၼ်ထူၼ်ႈ 1 ပီ 2023 ၶၢဝ်းယၢမ်းၵၢင်ၼႂ်ၸဝ်ႉၸဝ်ႉၶႃႈ တၢင်းၾၢႆႇၸဝ်ႈၼႃႈတီႈ ဢၼ်ဢဝ်ႁူမ်ႇလူမ်ႈၼႂ်းပိုၼ်ႉတီႈ လၢႆပႃႈလၢႆၾၢႆႇၶႃႈၼေႃႈ လႄႈတင်းၸုမ်းဢဝ်ႁူမ်ႇလူမ်ႈ ၵူၼ်းတေႃႉယႃႈၼႆၶႃႈ လႆႈမီးလွင်ႈပိုတ်းယိုဝ်းၵၼ် ႁိမ်းႁွမ်းလႅၼ်လိၼ်ၶႃႈ တီႈၼႂ်းပႃႇလႅၼ်လိၼ်ၶႃႈၼေႃႈ ႁွင်ႉဝႃႈ ဝၢၼ်ႈပႃႇၵူၺ်ႈ ဢိူင်ႇမွၼ်ႉပိၼ်ႇ ၸႄႈဝဵင်းမိူင်းၾၢင် ၸႄႈတွၼ်ႈၵဵင်းမႂ်ႇၼႆၶႃႈဢေႃႈ။ ႁဵတ်းၼႆႁေလႄႈ ၽိူဝ်ႇဝႃႈသဵင်ၵွင်ႈယဵၼ် ဝႃႈသင်ဝႃႈၸိူင်ႉၼႆၶႃႈၼေႃႈ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈၵူတ်ႇထတ်းတူၺ်း လႆႈ တေလႆႈဝႃႈၸိူင်ႉႁိုဝ် ထတ်းတူၺ်းၼၼ်ႉၶႃႈၼႃႇ ၵေႃႈလႆႈႁူပ်ႉထူပ်းႁၼ် ၶၢပ်ႈတူဝ်ၵူၼ်းၼႆႉ ႁူၵ်းၵေႃႉၶႃႈ လႄႈမီးယႃႈမဝ်းၵမ်ၶႃႈၼေႃႈ ဢမ်ႇႁူႉဝႃႈမၼ်းပဵၼ်ယႃႈမဝ်းၵမ်သႅၼ်းလႂ်တႄႉတႄႉၼၼ်ႉၼႃႇၼေႃႈ မီးယူႇ 18 ၸၢၼ်းၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼႆ တေလႆႈဝႃႈၸိူင်ႉႁိုဝ် ၶဝ်ပိုတ်းယိုဝ်းၵၼ်ပွၵ်ႈၵမ်းၼိုင်ႈယဝ်ႉၼႆ တၢင်းၾၢႆႇၵူၼ်းတေႃႉယႃႈၶဝ်ၼႆႉ ၶဝ်ၵေႃႈၶတ်းၸႂ် မိူၼ်ၸိူင်ႉဝႃႈ ၶႂ်ႈတေႃႉယႃႈႁႂ်ႈမၼ်းယဝ်ႉတူဝ်ႈ ဝႃႈသင်သင် ႁဵတ်းၸိူင်ႉၼႆ ၶဝ်ၵေႃႈထိုင်တီႈ လႆႈပိုတ်းယိုဝ်းၵၼ်ပဵၼ်သၢမ်ပွၵ်ႈသၢမ်ၵမ်း ဝႃႈၼင်ႇၼႆၼႆၶႃႈဢေႃႈ။ ဢွၼ်ၼႃႈတီႈတေပဵၼ်လွင်ႈပိုတ်းယိုဝ်းၵၼ်ၼႆႉတႄႉၵေႃႈ တၢင်းၾၢႆႇသိုၵ်းထႆးၶဝ်ၶႃႈၼေႃႈ ပိူၼ်ႈၵေႃႈလႆႈႁပ်ႉႁူႉၶၢဝ်ႇငၢဝ်းၼၼ်ႉၼႃႇၼေႃႈ ဝႃႈတေမီးလွင်ႈတူင်ႉၼိုင် လွင်ႈတေႃႉယႃႈဝႃႈ ၸွမ်းလႅၼ်လိၼ် ႁဵတ်းၸိူင်ႉၼႆ ႁဵတ်းၼၼ်ႁေလႄႈ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈပၼ်ၼႃႈတီႈပုၼ်ႈၽွၼ်းၵၼ် ႁႂ်ႈၶဵင်ႈၶႅင် ဢဝ်ႁူမ်ႇလူမ်ႈ ၸွမ်းလႅၼ်လိၼ် ႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈၽွင်းတီႈဢၼ်ၸဝ်ႈၼႃႈတီႈၶဝ် ဢဝ်ႁူမ်ႇလူမ်ႈၸွမ်းလႅၼ်လိၼ်ယူႇၼၼ်ႉၼႆၵေႃႈ လႆႈႁၼ်မိူၼ်ၸိူင်ႉဝႃႈ ၽုင်ၵူၼ်းပၢႆႈလူင်းမႃး ႁဵတ်းၸိူင်ႉၼႆ။ ၵမ်းၼႆႉ တၢင်းၾၢႆႇသိုၵ်းထႆးၶဝ်ၵေႃႈ ႁွင်ႉသႅၼ်ဝႃႈ ၵိုတ်းလႄႈ ၵိုတ်းလႄႈ တေၵူတ်ႇထတ်းၼႆၼႃႇၼေႃႈ တေၵူတ်ႇထတ်းတူၺ်း ႁဵတ်းၸိူင်ႉၼႆ။ ပေႃးဝႃႈမီးတၢင်းၽိတ်းသင်ၵေႃႈ ၸဝ်ႈၼႃႈတီႈၶဝ်ၵေႃႈ တေဢမ်ႇၺွပ်း ႁဵတ်းၸိူင်ႉၼၼ်ၶႃႈၵႂႃႇ။ ၵူၺ်းၵႃႈဝႃႈ ၸုမ်းၸိူဝ်းၶဝ်သမ်ႉဢမ်ႇၵိုတ်းႁေၵေႃႈ ႁမ်ႉၸႂ်ႉၵွင်ႈပိုတ်းယိုဝ်းသႂ်ႇၸဝ်ႈၼႃႈတီႈၶဝ်ၼႆဝႃႈၼႆ။ ဢၼ်ၼႆႉ သိုဝ်ႇၶၢဝ်ႇထႆးပိူၼ်ႈတႅမ်ႈဝႆႉ ႁဵတ်းၸိူင်ႉၼႆၶႃႈၼႃႇ။ ႁဵတ်းၼၼ်ႁေလႄႈ ၵမ်းၼႆႉ တၢင်းၾၢႆႇၸဝ်ႈၼႃႈတီႈၶဝ်ၵေႃႈ ၶိုၼ်းပိုတ်းယိုဝ်းၶိုၼ်း လႆႈပိုတ်းယိုဝ်းၵၼ်ၼႆႉ ႁိုင်ၶၢဝ်းတၢင်းမွၵ်ႈ 20 မိၼိတ်ႉၼႆၶႃႈ။ ၽိူဝ်ႇဝႃႈသဵင်ၵွင်ႈယဵၼ်ယဝ်ႉၼႆ သဵင်ၵွင်ႈယဵၼ်ၵႂႃႇယဝ်ႉဝႃႈၼႆသေတႃႉၵေႃႈ တေလႆႈဝႃႈ တၢင်းၾၢႆႇၸုမ်းတေႃႉယႃႈၼႆႉ ပိူၼ်ႈၵေႃႈမီးလၢႆလၢႆၵေႃႉ မီးၵူၼ်းလၢႆလၢႆၵေႃႉၼႆႉ ယင်းတိုၵ်ႉ တေလႆႈဝႃႈ တဝ်ယူႇၸွမ်းၸႄႈၼၼ်ႉ ႁဵတ်းၼၼ်ၶႃႈၼေႃႈ။ ၶဝ်ၵေႃႈၶတ်းၸႂ် မိူၼ်ၸိူင်ႉဝႃႈ ၶႂ်ႈႁႂ်ႈလွင်ႈတေႃႉယႃႈၼႆႉ ယဝ်ႉတူဝ်ႈလီငၢမ်းၵႂႃႇ သင်သင် ႁဵတ်းၸိူင်ႉၼၼ်ၼႆၶႃႈ။ ၶဝ်ၵေႃႈလႆႈပိုတ်းယိုဝ်းၵၼ်ၵႂႃႇၼႆႉ ပဵၼ်သၢမ်ပွၵ်ႈသၢမ်ၵမ်းၼႆၶႃႈ။ ၽိူဝ်ႇဝႃႈထိုင်မႃးၵၢင်ၼႂ်ယဝ်ႉၼေႃႈ ၵၢင်ၼႂ်ၾႃႉပၢင်ႇမိူင်းလႅင်းမႃးယဝ်ႉၼႆ တၢင်းၾၢႆႇၸဝ်ႈၼႃႈတီႈၶဝ်ၶႃႈၼေႃႈ ၾၢႆႇၵူတ်ႇထတ်း ၾၢႆႇမေႃယႃ ၾၢႆႇၽွင်းငမ်းၶႃႈ လႆႈၶီႇႁိူဝ်းမိၼ်ႁႄႇလီႇၶွပ်ႉတႃႇသေလႄႈ ၶဝ်ႈၵႂႃႇတီႈၼႂ်းပိုၼ်ႉတီႈၶႃႈ။ ၵူၺ်းၵႃႈဝႃႈ ဢမ်ႇၸၢင်ႈၶဝ်ႈၵႂႃႇၼႂ်းပိုၼ်ႉတီႈ ဢၼ်ၶဝ်ပိုတ်းယိုဝ်းၵၼ်ၼၼ်ႉ တႄႉတႄႉၼႆဢေႃႈ ယွၼ်ႉပိူဝ်ႈမႆႈၸႂ်လွင်ႈႁူမ်ႇလူမ်ႈၶႃႈ။ မႆႈၸႂ်လွင်ႈႁူမ်ႇလူမ်ႈၼႆၶႃႈၼႃႇ။ တၢင်းၾၢႆႇၵူၼ်းတေႃႉယႃႈၶဝ်ၼႆႉၵေႃႈ ယင်းတိုၵ်ႉမီးယူႇ ႁိမ်းႁွမ်းၸိူဝ်းၼၼ်ႉၼၼ်ႉၼႃႇၼေႃႈ။ ၶဝ်တႄႉၵေႃႈ ၶတ်းၸႂ်တီႈတေတေႃႉယႃႈၼႆႉ ၶဝ်ႈၵႂႃႇတၢင်းၾင်ႇထႆး ႁဵတ်းၼႆၼႆၶႃႈဢေႃႈ။ ၶႃႈ လိူဝ်ၼၼ်ႉၵူၺ်းဢမ်ႇၵႃးၼႆ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ ႁႄႉႁၢမ်ႈၶႃႈၼေႃႈ ဝႃႈၵူၼ်းတီႈဢၼ်ဢမ်ႇၵဵဝ်ႇၶွင်ႈၼၼ်ႉ ယႃႇပေၶဝ်ႈၵႂႃႇၼႂ်းပိုၼ်ႉတီႈၸိူဝ်းၼၼ်ႉ မႆႈၸႂ် ၵူဝ်ပဵၼ်ၽေး ႁဵတ်းၼႆၶႃႈဢေႃႈ။ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် လႆႈၵူတ်ႇထတ်း လၢႆးႁူဝ်ယွႆႈႁူဝ်ယမ်မၼ်းၼၼ်ႉ လၢႆးႁူဝ်ယွႆႈယမ်မၼ်း ၼႂ်းပိုၼ်ႉတီႈသေၼႆ လႆႈႁူပ်ႉထူပ်းႁၼ် ၶၢပ်ႈတူဝ်ၵူၼ်းၶႃႈၼေႃႈ လႆႈလူႉသဵင်ႈဢသၢၵ်ႈသၢႆၸႂ်ၵႂႃႇၼႆႉ မီးႁူၵ်းၵေႃႉၶႃႈ။ လႄႈ ယႃႈမဝ်းၵမ်ၼႆႉပဵၼ် ၶဝ်ႁွင်ႉဝႃႈ ၶႄႇတမိၼ်ႇၶႃႈၼေႃႈ 19 ပိူဝ်ႇၼႆဢေႃႈ။ ၼမ်ႉၼၵ်းၼႆႉ 300 ၵီႇလူဝ်ႇၵရမ်ႇၶႃႈ။ ၵွင်ႈသၢမ်လဝ်းၼႆဢေႃႈ။ ပေႃးယဝ်ႉၵေႃႈ ၾူၼ်းထႅင်ႈ သီႇဢၼ် သီႇၶိူင်ႈ ဝႃႈၼင်ႇၼႆၶႃႈ။ ဢေႃႈၶႃႈ ၶေႃႈမုၼ်းႁူဝ်ၼႆႉတႄႉၵေႃႈ ၶႃႈၵေႃႈလႆႈပိုင်ႈဢိင်ဢွၵ်ႇမႃးတီႈ သိုဝ်ႇၶၢဝ်ႇထႆးၶႃႈၼႃႇ။ သိုဝ်ႇၶၢဝ်ႇထႆးဢွၵ်ႇဝႆႉၶႃႈ ထႆးရတ်ႉဢွၵ်ႇဝႆႉၼႆၶႃႈ။ ၶႃႈ ၼႆႉၵေႃႈ တေလႆႈဝႃႈပဵၼ်တၢင်းပွတ်းတွၼ်ႈလႅၼ်လိၼ်ၶႃႈ ပဵၼ်လႅၼ်လိၼ်တႆးထႆးၼႆၶႃႈၼႃႇ တၢင်းပွတ်းတွၼ်ႈမိူင်းၾၢင်ၶႃႈ။ မိူင်းၾၢင်ၼႆႉ ပေႃးပဵၼ်ၾင်ႇတၢင်းမိူင်းတႆးႁဝ်းၵေႃႈ တေပဵၼ်တၢင်းပွတ်းတွၼ်ႈပုင်ႇၽႃၶႅမ် ဝႃႈၸိူင်ႉၼႆ ႁဵတ်းၼႆၶႃႈဢေႃႈ။ ဢေႃႈၶႃႈ ယူႇတီႈၼႆႈသေလႄႈၼႆႉၵေႃႈ ၶႂ်ႈၽၢၵ်ႇၾၢင်ႉထိုင်ပၼ် ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇႁဝ်းၼၼ်ႉၶႃႈၼႃႇၼေႃႈ ဝႃႈမိူဝ်ႈလဵဝ်ၼႆႉၼႆႉ ပိူၼ်ႈၶဵင်ႈၶႅင်ၵူတ်ႇထတ်းတႄႉတႄႉၶႃႈၼႃႇ ၸွမ်းလႅၼ်လိၼ်။ ပေႃးႁဝ်းၶႃႈၶီႇလူတ်ႉၶီႇၵႃးၵႂႃႇၸွမ်းလၢၼ်ႇၸွမ်းႁၢင်ႈၼႆႉ ပိူၼ်ႈၵေႃႈတေၶဵင်ႈၶႅင်ၵူတ်ႇထတ်းၼႆၶႃႈဢေႃႈ။ ၵွပ်ႈၼၼ်လႄႈ ပေႃးဝႃႈတေၵႂႃႇလႂ်မႃးလႂ်ၵေႃႈ ယႃႇလိုမ်းဢဝ်ဝတ်းဝႆႉၶႃႈၼႃႇ ၸွမ်ထူင်ၸွမ်ထွင်း ၵႂႃႇၸွမ်းတႃႇသေႇၼႆၶႃႈဢေႃႈ။ ႁဵဝ်းလႄႈၵေႃႈ ၸိူင်ႉၼင်ႇဝႃႈၶႃႈၼႃႇ မိူဝ်ႈဝႃးၼႆႉ ႁဝ်းၶႃႈၵေႃႈလႆႈဢဝ်မႃးပိုၼ်ၽၢဝ်ႇလၢတ်ႈၼႄပၼ် ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇႁဝ်းၶႃႈၵႂႃႇယဝ်ႉၵမ်းၼိုင်ႈၶႃႈၼေႃႈ။ ဝႃႈ သိုပ်ႇၼႆႉၵႂႃႇၼႆႉၼႆ ၸဝ်ႈၼႃႈတီႈထႆးၶဝ် လၢႆပႃႈလၢႆၾၢႆႇၶႃႈၼႃႇ ပိူၼ်ႈတေၶဵင်ႈၶႅင်ၵူတ်ႇထတ်း ႁႅင်းၵၢၼ်တီႈဢၼ်ႁဵတ်းၵၢၼ်ဢမ်ႇၸွမ်းမၢႆမီႈၼႆၶႃႈ။ ႁဵတ်းၵၢၼ်ဢမ်ႇၸွမ်းမၢႆမီႈၼၼ်ႉ မၢႆထိုင်ဝႃႈ ႁဝ်းၶႃႈမီးဝတ်းဝႆႉ မီးဝႆႉၶႂၢင်ႉႁဵတ်းၵၢၼ်ယဝ်ႉဝႃႈၼႆသေတႃႉ ၵူၺ်းၵႃႈဝႃႈ ပေႃးဝႃႈၼႂ်းဝတ်းဝႆႉႁဝ်းၶႃႈၼၼ်ႉ တႅမ်ႈဝႆႉမဵဝ်းၼိုင်ႈ ႁဝ်းၶႃႈသမ်ႉႁဵတ်းၵၢၼ်မဵဝ်းၼိုင်ႈၼႆ ဢၼ်ၼႆႉၵေႃႈတေၸၢင်ႈၺႃးတူတ်ႈတၢမ်ႇတၢင်းၽိတ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းႁူႉဝႆႉယဝ်ႉ ၾၢင်ႉဝႆႉၼႆ မၼ်းလီလိူဝ်သေဝႆႉၾၢင်ႉၼႆၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၵႆၽေး ဝႄႈၽေးဝႆႉၵွၼ်ႇၼၼ်ႉၶႃႈၼႃႇၼႆဢေႃႈၶႃႈ။ ၵမ်းၼႆႉၵေႃႈ တေယွၼ်းမႃးပၼ်ၾၢင်ႉထိုင် ဢူၺ်းၵေႃႉဢူၺ်းသေႇၶႃႈ ထႅင်ႈဢိတ်းၼိုင်ႈၶႃႈ။ တင်ႈတႄႇဝၼ်းထီႉ 8 ၶႃႈၼေႃႈ၊ ဝၼ်းထီႉ 8 လိူၼ်ထူၼ်ႈထီႉ 1 ၼႆႉၼႆ တီႈတၢင်းမိူင်းၶႄႇၼႆႉ ပိူၼ်ႈၵေႃႈပိုတ်ႇဝၢၼ်ႈပိုတ်ႇမိူင်းၶႃႈၼေႃႈ။ ၵူၼ်းဝၢၼ်ႈၵူၼ်းမိူင်းပိူၼ်ႈၵေႃႈ ဢွၵ်ႇၶၢဝ်းတၢင်းၵႂႃႇလႄႇတႆႈဢႅဝ်ႇၼေႃႈ။ မၢင်မိူင်းၼႆႉ ပိူၼ်ႈၵေႃႈႁပ်ႉၶႃႈၼေႃႈ၊ ပိုတ်ႇႁပ်ႉယူႇၼႆၼေႃႈ။ မၢင်မိူင်းတႄႉၵေႃႈ ပိူၼ်ႈၵေႃႈမႆႈၸႂ် ၵူဝ်တၢင်းပဵၼ်ၶူဝ်ႇဝိတ်ႉ 19 လၢမ်းၽႄႈၼႆသေလႄႈ ႁပ်ႉႁဵတ်းၸိူင်ႉၼႆၵေႃႈမီးၼႆၶႃႈ။ ၵွပ်ႈၼၼ်လႄႈ ႁဝ်းၶႃႈတေလႆႈႁၼ်ဝႃႈ ၵူၼ်းၵိုၼ်းငိုၼ်းၶွၼ်ႇၼႆၼႃႇ လၢႆၵေႃႉၵေႃႈမႆႈၸႂ်ပႃးဝႃႈ ဢူဝ်ႈ တၢင်းပဵၼ်ၵေႃႈသမ်ႉတေပေႃႇမႃးထႅင်ႈယူႇၼႆၼေႃႈ။ ၵွပ်ႈၼၼ်လႄႈ ပီႈၼွင်ႉႁဝ်းၶႃႈၵေႃႈ ႁႂ်ႈလႆႈဝႆႉၾၢင်ႉပႃး လွင်ႈၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ၼႆၶႃႈၼႃႇ။ ႁဝ်းၶႃႈၶတ်းၸႂ်သႂ်ႇၽႃႈတူမ်းသူပ်းယူႇတႃႇသေႇၶႃႈၼႃႇ။ ပေႃးဝႃႈၵႂႃႇၼႂ်းၵႄႈၼႂ်းၵၢင်ပိူၼ်ႈၼႆၶႃႈၼႃႇ ၼင်ႇႁဝ်းၶႃႈတေဢမ်ႇတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ၼၼ်ႉၼႆၶႃႈဢေႃႈ။ ၵဵဝ်ႇၵပ်းလွင်ႈဝတ်းဝႆႉၶႃႈၼႃႇ ၶႃႈၵေႃႈမႆႈဢူၵ်းမႆႈၸႂ်ထိုင် ဢူၺ်းၵေႃႉဢူၺ်းသေႇႁဝ်းၼႃႇ။ လွင်ႈဝတ်းဝႆႉၼႆႉ ၶႃႈၵေႃႈၶတ်းၸႂ်ပၵ်းတႃတူၺ်းၵူႈဝၼ်းဢေႃႈၶႃႈ ဝႃႈတီႈလုမ်းတၢင်တီႈမိူင်းၵွၵ်ႇၵုင်းထဵပ်ႈၼႆႉ ပိူၼ်ႈဢွၵ်ႇၶေႃႈပိုၼ်ၽၢဝ်ႇဢီႈသင်ၸိူင်ႉႁိုဝ်ၽွင်ႈ ပိူၼ်ႈပွင်ႇလႅင်းထိုင်ပီႈၼွင်ႉႁႅင်းၵၢၼ်ယၢၼ်မိူင်းၸိူင်ႉႁိုဝ်ၸိူင်ႉႁႃၽွင်ႈၼႆၵေႃႈ ပၵ်းတႃပႂ်ႉတူၺ်းယူႇ။ လွင်ႈၶၢဝ်ႇငၢဝ်းလွင်ႈဝတ်းဝႆႉတႄႉၵေႃႈ ဢမ်ႇပႆႇႁၼ်ၶၢဝ်ႇငၢဝ်းလၢၵ်ႇလၢႆးဢီႈသင်မႃးၶႃႈၼႃႇ။ ၵေႃႈၶႃႈၵေႃႈတေၶတ်းၸႂ်တူၺ်းယူႇၵူႈဝၼ်းၶႃႈၼႃႇ။ ပီႈၼွင်ႉႁဝ်းၶႃႈ တီႈဢၼ်ပႆႇလႆႈၾေႃးလူဝ်းတိတ်းတၢမ်းၶႃႈႁဝ်းဝႆႉၵေႃႈ ၶႅၼ်းတေႃႈၾေႃးလူဝ်းတိတ်းတၢမ်းဝႆႉၶႃႈၼႃႇ ၼင်ႇႁိုဝ်တေႁူႉငဝ်းလၢႆးၶိုတ်းတၼ်းၵူႈမိူဝ်ႈၵူႈဝၼ်းၼၼ်ႉၼႆၶႃႈ။ လုမ်းတၢင်တီႈၵဵင်းမႂ်ႇၶႃႈလူး၊ လုမ်းတၢင်တီႈၵဵင်းမႂ်ႇၵေႃႈ ဢပ်ႉတဵတ်ႉၸဵမ်မိူဝ်ႈဝၼ်းထီႉ 5 ၼၼ်ႉ ပိူၼ်ႈပႆႇမီးၶၢဝ်ႇငၢဝ်းၶိုပ်ႈၼႃႈဢီႈသင်မႃးထႅင်ႈၶႃႈၼႃႇ။ ဢေႃႈၶႃႈ မိူဝ်ႈလဵဝ်ၼႆႉ တီႈလုမ်းတၢင်ၶႃႈၼေႃႈ တီႈၵဵင်းမႂ်ႇဝႃႈသင်ဝႃႈၸိူင်ႉၼႆၼႆႉ တွၼ်ႈတႃႇပီႈၼွင်ႉၶႃႈ တီႈဢၼ်မီးဝႂ်ၼတ်ႉဝႂ်ၶိဝ်းဝႆႉၼၼ်ႉၼႆႉ ၵႂႃႇႁဵတ်းလႆႈၶႃႈၼႃႇ ပိူၼ်ႈပိၵ်ႉၶႃႈၼေႃႈ။ တီႈဢၼ်မီးဝႂ်ၼတ်ႉဝႂ်ၶိဝ်းဝႆႉၼၼ်ႉၵေႃႈ ၵႂႃႇႁဵတ်းၸွမ်းၼင်ႇဝၼ်းတီႈဢၼ်ပိူၼ်ႈၼတ်ႉမၢႆဝႆႉၼၼ်ႉႁႂ်ႈၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ယိၼ်းသူးပၼ်ႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၵူႈၵေႃႉၶႃႈၼေႃႈ။ မႂ်ႇသုင်ၶႃႈ။